ပေႃးႁဝ်းၵၢမ်ႇလီမီးတဵမ်ထူၼ်ႈ ထွမ်ႇတၢင်းၼႆႉၶႃႈ။ ပေႃးႁဝ်းၵၢမ်ႇလီမီးတႃ လူဝ်ႇႁူႉၸၵ်းၸႂ်ႉတႃၶွင်ႁဝ်း ႁႂ်ႈတူၺ်းႁၼ်ၵႃႈ မဵဝ်းတီႈယူႇသိုဝ်ႈၼႃႈ လႄႈ မီးၸႂ်လီမဵတ်ႉတႃ။ ပေႃးႁဝ်းၵၢမ်ႇလီမီးႁူ လူဝ်ႇႁူႉၸၵ်းၸႂ်ႉႁူၶွင်ႁဝ်း ႁႂ်ႈထွမ်ႇၵႃႈ လွင်ႈတၢင်းတီႈလီ မီးၽွၼ်းလီ လႄႈ ၵႄႈလိတ်ႈပၼ်ႁႃ။ ပေႃးႁဝ်းၵၢမ်ႇလီမီးသူပ်း လူဝ်ႇႁူႉၸၵ်းၸႂ်ႉသူပ်းၶွင်ႁဝ်း ႁႂ်ႈလၢတ်ႈၵႃႈ တၢင်းႁၵ်ႉ လႄႈ လွင်ႈယုမ်ႇယမ် ၼပ်ႉယမ်သတ်ႉထႃ။ ပေႃးႁဝ်းၵၢမ်ႇလီမီးမိုဝ်း လူဝ်ႇႁူႉၸၵ်းၸႂ်ႉမိုဝ်းၶွင်ႁဝ်း ႁႂ်ႈၺွပ်းၵႃႈတၢင်းႁူႉ ႁႂ်ႈၵမ်ၵႃႈတၢင်းမေႃ လႄႈ ၺၢၼ်ႇပၺ်ႇၺႃ။ ပေႃးႁဝ်းၵၢမ်ႇလီမီးတိၼ် လူဝ်ႇႁူႉၸၵ်းၸႂ်ႉတိၼ်ၶွင်ၸဝ်ႈၵဝ်ႇမၼ်းၼႃႇ။ ႁႂ်ႈယဵပ်ႇၵႃႈလွင်ႈဢမ်ႇလီ ႁႂ်ႈယဵပ်ႇၵႃႈလွင်ႈဢမ်ႇလီ တၢင်းၵူဝ်ႁႄ လႄႈ လွင်ႈတူဝ်ၵဝ်ၶွင်ၵဝ်ၼႆႉ ႁႂ်ႈယဵပ်ႇ မၢၼ်ႇမႃႇၼၼႆႉ။ ပေႃးႁဝ်းၵၢမ်ႇလီမီးၸႂ် လူဝ်ႇႁူႉၸၵ်းၸႂ်ႉၸႂ်ၶွင်ႁဝ်း ႁႂ်ႈၺွပ်းၵႃႈ လွၼ်ႉၵႅၼ်ႇဢၼ်ၸႅတ်ႈမၢၼ်ႇ ၶွင်လွင်ႈတႄႉတီႈမီးၵႃႈမီးၶၼ်။ ပေႃးႁဝ်းၵၢမ်ႇလီမီးလူမ်းႁၢႆၸႂ် လူဝ်ႇလႆႈၸႂ်ႉၵူႈလူမ်းႁၢႆၸႂ်ၶွင်ႁဝ်း တႃႇလွင်ႈလီ လွင်ႈတီႈမီးၽွၼ်းလီ။ ပေႃးႁဝ်းပဵၼ်ၵူၼ်းၵၢမ်ႇလီ ႁဝ်းလူဝ်ႇပဵၼ်ၵူၼ်းလီၸွမ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႇၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။